သိုဝ်ႇၶၢဝ်ႇဢၼ်ဝႃႈၼႆႉ ပဵၼ်ပိုၼ်ႉတီႈဢၼ်ပွင်ႇလႅင်းပၼ် ႁႂ်ႈၵူၼ်းမိူင်းမီးတၢင်းႁူႉ၊ ႁႂ်ႈၵူၼ်းမိူင်းလႆႈပိင်ႇၺႃႇ လႄႈ ပဵၼ်တီႈမူၼ်ႈၸႂ်ပၼ် ႁႂ်ႈၵူၼ်းမိူင်းလႄႈ ၽူႈလူၶၢဝ်ႇ ၽူႈထွမ်ႇၶၢဝ်ႇႁဝ်းၶႃႈ မီးတၢင်းသိူဝ်းၸႂ်ၼၼ်ႉၶႃႈဢေႃႈ။ ဢေႃႈၶႃႈ၊ သိုဝ်ႇၶၢဝ်ႇၼႆႉ ပဵၼ်တီႈတေႃႉၶေႃႈမုၼ်း မိူၼ်ၼင်ႇ ပူႇၵႄႇၼႂ်းဝၢၼ်ႈတေႃႉၶေႃႈမုၼ်း ဢၼ်လုၵ်ႉတီႈၶုၼ်မိူင်းသၢင်ႇလူင် တမ်းလူင်းမႃးလႄႈ ႁႂ်ႈၵူၼ်းမိူင်းႁူႉၸွမ်းလႄႈ ႁဵတ်းၸွမ်းၼႆၶႃႈ။ သိုဝ်ႇၶၢဝ်ႇပဵၼ်ၵၢၼ်ပၼ်ၾၢင်ႉၵူၼ်းမိူင်း ၵဵဝ်ႇလူၺ်ႈၶၢဝ်ႇငၢဝ်း ဢၼ်ပဵၼ်တႄႉမီးတႄႉ။ သိုဝ်ႇၶၢဝ်ႇပဵၼ်တီႈဢၼ်ၸွႆႈသၢင်ႈႁႂ်ႈပဵၼ်မႃး မိူင်းတီႇမူဝ်ႇၶရေႇသီႇၸႅတ်ႈၸၢင်ႇ ဢမ်ႇၼၼ် ဝၢၼ်ႈမိူင်းဢၼ်ၸႂ်ႉပိူင်ၾႅတ်ႇတရႄႇတီႇမူဝ်ႇၶရေႇသီႇ။ ႁဵတ်းသင်လႄႈ သိုဝ်ႇၶၢဝ်ႇလမ်ႇလွင်ႈလႃႇၼႆၸိုင် ယွၼ်ႉပိူဝ်ႈဝႃႈ ၵၢပ်ႈဝၢၼ်ႈပၢၼ်မိူင်းယၢမ်းမိူဝ်ႈလဵဝ် လွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၵေႃႈ မီးမႃးၵူႈမိူဝ်ႈၵူႈဝၼ်း။ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇသူၼ်ၸႂ်ၼိူဝ်လွင်ႈၶၢဝ်ႇ ဢမ်ႇထွမ်ႇၶၢဝ်ႇ ဢမ်ႇလူၶၢဝ်ႇၼႆၸိုင် လွင်ႈဢမ်ႇတဵင်ႈထမ်းတြႃးၼႂ်းတူင်ႇၵူၼ်းၼႆၵေႃႈ တေၵႂၢင်ႈၶႂၢင်မႃး၊ လွင်ႈပေႉၵိၼ်လူလၢႆၵၼ်ၼႆၵေႃႈ တေတိူဝ်းၼမ်မႃး။ တႃႇတေယူႇၵႂႃႇၵတ်းၵတ်းယဵၼ်ယဵၼ် ဢၼ်ဝႃႈၼၼ်ႉၵေႃႈ တေဢမ်ႇငၢႆႈၶႃႈ။ ၵွပ်ႈသင်သိုဝ်ႇၶၢဝ်ႇၼႆႉလွင်ႈယႂ်ႇၼႆ ၵူၼ်းမိူင်းၸၢင်ႈမီးလွင်ႈလူႉယႂ်ႇသုမ်းလူင်၊ မိူၼ်ၼင်ႇႁပ်ႉၶေႃႈမုၼ်းတူၵ်းလိုၼ်းၼႆၸိုင် ၸၢင်ႈထိုင်သၢႆၸႂ်ပႃး။ တူဝ်ယၢင်ႇမၼ်း ပေႃးဢမ်ႇထွမ်ႇၶၢဝ်ႇထွမ်ႇငၢဝ်း ဢမ်ႇႁူႉလွင်ႈၵၢၼ်မိူင်း ၵၢၼ်သိုၵ်းသိူဝ် လွင်ႈၾိင်ႈၾႃႉရႃႇသီႇလႄႈ လွင်ႈသိင်ႇဝႅတ်ႉလွမ်ႉၸိူဝ်းၼႆႉၶိုတ်းတၼ်း။ ပေႃးဢမ်ႇႁူႉၶိုတ်းတၼ်းၵေႃႈ တေဢမ်ႇၸၢင်ႈႁၢင်ႈႁႅၼ်းတူဝ်တႃႇလွတ်ႈၽေး။ ယွၼ်ႉၼၼ် တေၸၢင်ႈမီးၽေးသေ ထိုင်တီႈသၢႆၸႂ်လႆႈလူႉသုမ်းပႅတ်ႈလၢႆလၢႆၵေႃႈမီးၼႆၶႃႈဢေႃႈ။ ၵွပ်ႈသင်လႄႈ သိုဝ်ႇၶၢဝ်ႇလွင်ႈယႂ်ႇၼႆ မၼ်းပိုတ်ႇႁူပိုတ်ႇတႃပၼ်ၵူၼ်းမိူင်းၶႃႈဢေႃႈ။ သင်ၵူၼ်းမိူင်းဢမ်ႇႁူႉတႃႇၸႂ်ႉတိုဝ်းသိုဝ်ႇၶၢဝ်ႇပဵၼ်ၶိူင်ႈမိုဝ်းၸိုင် ၸၢင်ႈထုၵ်ႇပူၼ်ႉပႅၼ်သုၼ်ႇလႆႈၵႂႃႇမိူဝ်းၼႃႈၶၢဝ်းယၢဝ်း။ လွင်ႈယၢပ်ႇၽိုတ်ႇသိုဝ်ႇၶၢဝ်ႇႁဝ်းၶႃႈၵမ်ႈၽွင်ႈတႄႉၵေႃႈ ယွၼ်ႉပိူဝ်ႈဝႃႈ ၵၢၼ်ႁူမ်ႈမိုဝ်းၵၼ်တင်းၽူႈသိုဝ်ႇၶၢဝ်ႇႁဝ်းၶႃႈၼႆႉ ႁႅင်းဢေႇဝႆႉလၢႆလၢႆၾၢႆႇၶႃႈဢေႃႈ။ တူဝ်ယၢင်ႇမၼ်း မိူၼ်ၸိူင်ႉၼင်ႇ တပ်ႉသိုၵ်း ပႃႇတီႇၵၢၼ်မိူင်းလႄႈ ၵူၼ်းမိူင်းႁဝ်းၶႃႈ ၵူႈၶၵ်ႉၵူႈတွၼ်ႈၸိူဝ်းၼႆႉၶႃႈဢေႃႈ။ တႃႇတေမႃးႁူမ်ႈမိုဝ်းၵၼ်တင်းၽူႈသိုဝ်ႇၶၢဝ်ႇႁဝ်းၶႃႈၼႆႉ တေလႆႈဝႃႈ ႁႅင်းဢေႇတႄႉတႄႉၶႃႈၼႃႇ။ တီႈတႄႉမၼ်း လူဝ်ႇလႆႈမေႃၸႂ်ႉတိုဝ်းသိုဝ်ႇၶၢဝ်ႇႁႂ်ႈမီးၽွၼ်းလီ၊ ၸႂ်ႉတိုဝ်းသိုဝ်ႇၶၢဝ်ႇသေလႄႈၼႆ ႁႂ်ႈမီးလွင်ႈလႅၵ်ႈလၢႆႈတီႈၼႂ်းတူင်ႇၵူၼ်းႁဝ်းၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ၊ ယၢမ်းလဵဝ် တၢင်းယၢပ်ႇၽိုတ်ႇသိုဝ်ႇၶၢဝ်ႇတႄႉ လွင်ႈငိုၼ်းတွင်းၵမ်ႉၸွႆႈသိုဝ်ႇၶၢဝ်ႇႁဝ်း လႆႈၺႃးတတ်းၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈၼႆႉ ႁဵတ်းၵၢၼ်သိုဝ်ႇၶၢဝ်ႇသေ ပိုၼ်ၽႄႈၶၢဝ်ႇငၢဝ်းမႃးၼႆႉ မီးၵႂႃႇ 33 ပီပၢႆယဝ်ႉၶႃႈ။ ၸဝ်ႈတႃႇၼႁဝ်း ၵမ်ႈပႃႈၼမ် ပဵၼ်မိူင်းဢမေႇရိၵၢၼ်ႇၶႃႈဢေႃႈ။ ယွၼ်ႉၼၼ် မီးလွင်ႈယၢပ်ႇၽိုတ်ႇငိုၼ်းတွင်း တႃႇပၼ်ႇၵၢၼ်တႄႉတႄႉၶႃႈဢေႃႈ ယၢမ်းလဵဝ်။ တၢင်းယၢပ်ႇၽိုတ်ႇသိုဝ်ႇၶၢဝ်ႇတႄႉ ယၢမ်းလဵဝ် ႁႃၶၢဝ်ႇ လမ်းၶၢဝ်ႇ ယၢပ်ႇၵိၼ်းလိူဝ်မႃးႁႅင်းၶႃႈဢေႃႈ။ တင်ႈတႄႇသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃး ႁႃၶၢဝ်ႇ လမ်းၶၢဝ်ႇယၢပ်ႇ၊ လႅင်းၾူၼ်း လႅင်းဢိၼ်ႇထႃႇၼႅတ်ႉ ၺႃးတတ်းၶၢတ်ႇလႄႈ ၺႃးပွႆႇမၢၵ်ႇလူႉၵွႆတင်းၼမ်။ တႃႇပဵၼ်မႃးၶၢဝ်ႇၼိုင်ႈႁူဝ်ၼႆႉ လႆႈၸႂ်ႉႁႅင်းၵူၼ်း ႁႅင်းငိုၼ်း တင်းၶၢဝ်းယၢမ်းၼမ်လႄႈ တႃႇပၼ်ႇၵၢၼ်ၶၢဝ်ႇၼႆႉ မီးလွင်ႈယၢပ်ႇတႄႉတႄႉၶႃႈဢေႃႈ။ ၶေႃႈၾၢၵ်ႇထိုင်ၽူႈပၼ်ႁႅင်းႁဝ်းၶႃႈတႄႉၵေႃႈ ၵူၼ်းမိူင်းၵမ်ႉထႅမ်သိုဝ်ႇၶၢဝ်ႇၵူၼ်းမိူင်း လူၺ်ႈလၢႆးတၢင်းဢၼ်ၸဝ်ႈၵဝ်ႇပွင်ပဵၼ်လႆႈၼၼ်ႉ လီတီႈသုတ်းယဝ်ႉၶႃႈ။ ႁဝ်းၶႃႈပွင်ပဵၼ်လႆႈၾၢႆႇလႂ်ၵေႃႈ ႁဝ်းၶႃႈၵမ်ႉထႅမ်ၾၢႆႇၼၼ်ႉ။ တူဝ်ယၢင်ႇမၼ်း ႁဝ်းၶႃႈမီးတၢင်းႁူႉၵေႃႈ ၵမ်ႉထႅမ်တၢင်းႁူႉ၊ ႁဝ်းၶႃႈမီးၶၢဝ်ႇၵေႃႈ ၵမ်ႉထႅမ်ၶၢဝ်ႇ၊ ႁဝ်းၶႃႈမီးငိုၼ်းၵေႃႈ ၵမ်ႉထႅမ်ငိုၼ်း။ ပွင်ႇဝႃႈတႄႉၵေႃႈ တႃႇႁႂ်ႈသိုဝ်ႇၶၢဝ်ႇႁဝ်းၶႃႈ ယိုၼ်းယၢဝ်းၶၢဝ်းႁိုင်ၵႂႃႇၼၼ်ႉၼႆၸိုင် ယူႇတီႈၼႂ်းမိုဝ်းသူၸဝ်ႈ ၵူႈၵေႃႉၵူႈၵူၼ်းၶႃႈဢေႃႈ။ ၶေႃႈၾၢၵ်ႇထိုင်ၽူႈပၼ်ႁႅင်းႁဝ်းတႄႉၵေႃႈ ႁႂ်ႈမေႃၸႂ်ႉတိုဝ်းသိုဝ်ႇၶၢဝ်ႇသေ ႁႂ်ႈမီးၽွၼ်းလီတႃႇတူင်ႇဝူင်းၵူၼ်းလႄႈ ႁိမ်းႁွမ်းသေၵမ်းၼႆၶႃႈဢေႃႈ။ ၶေႃႈၾၢၵ်ႇထိုင်ၽူႈပၼ်ႁႅင်းတႄႉၵေႃႈ ႁႂ်ႈမေႃလိူၵ်ႈၵမ်ႉထႅမ်သိုဝ်ႇၶၢဝ်ႇၼႆၶႃႈဢေႃႈ။ ၽွင်းဝၢၼ်ႈမိူင်းသုၵ်ႉၸိူင်ႉၼႆ ၶၢဝ်ႇပွမ်ၶၢဝ်ႇၽၢင်းၼမ်ၶိုၼ်ႈမႃးၵူႈဝၼ်း။ သိုဝ်ႇၶၢဝ်ႇဢၼ်လႂ်လီယုမ်ႇယမ် ဢမ်ႇၼၼ် ဢၼ်လႂ်ဢမ်ႇလီယုမ်ႇယမ်ၼႆၵေႃႈ ႁႂ်ႈၽူႈပၼ်ႁႅင်းႁဝ်းၶႃႈ မေႃဢဝ်ၺၢၼ်ႇတၢင်းႁူႉသေ တႅပ်းတတ်းပၼ်ႁႅင်းၶၢဝ်ႇငၢဝ်းၵႂႃႇသေၵမ်းၼႆ ၶႂ်ႈၾၢၵ်ႇထိုင်ၼင်ႇၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ၵမ်ႉထႅမ်သိုဝ်ႇၶၢဝ်ႇ လူၺ်ႈလၢႆးတၢင်းသၢမ်လၢႆးၼႆၶႃႈၼေႃႈ။ လၢႆးထီႉၼိုင်ႈတႄႉၵေႃႈ ပီႈၼွင်ႉၶႃႈ ဢဝ်ႁႅင်းၺၢၼ်ႇႁႂ်ႈၵမ်ႉထႅမ်လႆႈၼႆၶႃႈဢေႃႈ။ တူဝ်ယၢင်ႇမၼ်း ပေႃးပီႈၼွင်ႉၶႃႈ ၵတ်ႉၶႅၼ်ႇလူင်းလႅၼ်ႇၽၢႆႇလိၵ်ႈလၢႆးၼႆၶႃႈၼေႃႈ ၵေႃႈမႃးပဵၼ်ၽူႈတႅမ်ႈလိၵ်ႈလႄႈသင် ဢမ်ႇၼၼ်ၵေႃႈ တႅမ်ႈၶၢဝ်ႇတႅမ်ႈငၢဝ်း ႁႂ်ႈၵေႃႈၵမ်ႉထႅမ်ႁဝ်းၶႃႈ မႃးၵမ်ႉထႅမ်ႁဝ်းၶႃႈ ၼႂ်းတွၼ်ႈဝႅပ်ႉသၢႆႉၼႆၶႃႈၼေႃႈ။ ပွင်ႇဝႃႈတႄႉၵေႃႈ တႅမ်ႈပွင်ႇၵႂၢမ်းၸိူဝ်းၼႆႉလႆႈ မႃးပဵၼ်ၽူႈတၢၼ်ႈၶႆႈပၼ်ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉပဵၼ်ႁႅင်းၺၢၼ်ႇၼႆၶႃႈ။ ႁႅင်းမၢႆသွင်တႄႉၵေႃႈ ပဵၼ်ႁႅင်းၶၢဝ်ႇၼႆၶႃႈဢေႃႈ။ ယူႇတီႈၼႂ်းပိုၼ်ႉတီႈ ႁႂ်ႈၵေႃႈသူင်ႇၶၢဝ်ႇသူင်ႇငၢဝ်းပၼ်ႁဝ်းၶႃႈ ႁႂ်ႈၵေႃႈၵမ်ႉထႅမ်ႁဝ်းၶႃႈ လူၺ်ႈႁႅင်းၶၢဝ်ႇလႆႈၼႆၶႃႈၼေႃႈ။ ထႅင်ႈမၢႆသၢမ်တႄႉၵေႃႈ ပဵၼ်ႁႅင်းငိုၼ်းတွင်းၼႆၶႃႈၼေႃႈ။ ပွင်ႇဝႃႈတႄႉၵေႃႈ ပေႃးပီႈၼွင်ႉႁဝ်းၶႃႈ မီးငိုၼ်းမီးၶမ်း ဢမ်ႇၼၼ်ၵေႃႈ မီးႁႅင်း ၶႂ်ႈၵမ်ႉထႅမ်ႁဝ်းၶႃႈ ၽၢႆႇငိုၼ်းတွင်းၼႆၸိုင် ၵမ်ႉထႅမ်ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈလႆႈ 1 လိူၼ်ၼႆႉ တႅမ်ႇသုတ်း 19 ဝၢတ်ႇ ငိုၼ်းထႆး ဢမ်ႇၼၼ်ၵေႃႈ ငိုၼ်းမၢၼ်ႈၼႆႉ 2500 ၵျၢပ်ႈၼႆၶႃႈဢေႃႈ။ ၶွပ်ႈၸႂ်တင်းသဵင်ႈၶႃႈ။